မႂ်ႇသုင် ၼႂ်းဝၼ်းထီႉ 9 8 လိူၼ် ပီ 2026 ၼႆႉၶႃႈၼေႃႈ။ မိူဝ်ႈၼႆႉၵေႃႈ မႃးႁူပ်ႉၺႃးၶႃႈ ၸၢႆးဝၼ်း ယၢမ်းၼႂ်ၸဝ်ႉ ထႅင်ႈဝၼ်းၼိုင်ႈၶႃႈၼႃႈ။ ဢွၼ်တၢင်းသုတ်းၵေႃႈ ယွၼ်းၼပ်ႉယမ်ထိုင် သင်ႇၶၸဝ်ႈ လႄႈ ပထမီႇၵႄႇ ပေႃႈမႄႈပီႈၼွင်ႉ ၵူၼ်းမိူင်းတႆးၶဝ် ၵူႈၸဝ်ႈၶိူဝ်း ၼႂ်းၽႅၼ်ႇလိၼ်ၸိုင်ႈတႆးၶႃႈ တင်းမူတ်းတင်းသဵင်ႈ ၼႅတ်ႈပွမ်ႉပေႃးလီ ၼႆၶႃႈၼေႃႈ။ ဢေႃႈၶႃႈ ၼႂ်းဝၼ်းမိူဝ်ႈၼႆႉၵေႃႈ ၶႃႈတေမႃးထတ်းသၢင် ၵၢၼ်ၶၢဝ်ႇၵၢၼ်ငၢဝ်း ၼႂ်းမိူင်းတႆးၶႃႈ လႄႈ ႁူမ်ႈႁူႉႁူမ်ႈယိၼ်း လွင်ႈတၢင်းဢၼ်သၢႆၶၢဝ်ႇ ၼႂ်းမိူင်းတႆးၶႃႈ ပဵၼ်မႃးၸိူင်ႉႁိုဝ် ဢၼ်ဝႃႈၼၼ်ႉၶႃႈၼေႃႈ။ ဢေႃႈၶႃႈ ၼႂ်းဝၼ်းမိူဝ်ႈၼႆႉၵေႃႈ ၶႃႈတေၵဵပ်းဢဝ်ၶၢဝ်ႇ လၢႆႁူဝ်ၶေႃႈၶၢဝ်ႇသေ မႃးတေႃႇတႆႇၶႆႈၼႄ ပီႈၼွင်ႉႁဝ်းၶဝ်ၵႂႃႇ ၼႆၶႃႈၼေႃႈ။ လွင်ႈတၢင်းၸိူဝ်းဢၼ် တီႈဢၼ်ၵူၼ်းမိူင်းတႆးႁဝ်းၶႃႈ မုင်ႈမွင်း ၵူၺ်းၵႃႈ မီးၸုမ်းသိုၵ်းမၢင်ၸုမ်း ႁဝ်းၶႃႈမႃးတူၺ်းၸွမ်း ငဝ်းလၢႆးပိူင်ပဵၼ်ယဝ်ႉၼႆ ၶဝ်တူၺ်းႁႅင်းသိုၵ်းၽၢႆႇလႂ်ယႂ်ႇ လႄႈ လႅပ်ႈၸႂ်ယႂ်ႇၸုမ်းလႂ်ၵေႃႈ တိုၼ်းတေၵျွၵ်းၶဝ်ႈၵႂႃႇႁႃၸုမ်းၼၼ်ႉ ၼႆၶႃႈၼေႃႈ။ ပေႃးပဵၼ်ၸုမ်းသိုၵ်းၼႂ်းမိူင်းတႆးႁဝ်းၶႃႈၼႆ ပေႃးၼႆၸိုင် ၵမ်းၼႆႉ မိူၼ်ၸိူင်ႉၼင်ႇ ၸုမ်းသိုၵ်းဝႃႉ UWSA ၼႆၼႆႉ ၶႂ်ႈလႆႈဝႃႈ ႁႅင်းယႂ်ႇ ႁႅင်းယႂ်ႇသေပိူၼ်ႈ ၼႂ်းမိူင်းတႆး ၼႂ်းမိူင်းႁူမ်ႈတုမ်မၢၼ်ႈ ပဵၼ်ဢၼ်ထီႉသွင်ယဝ်ႉၶႃႈၼေႃႈ။ ၵမ်းၼႆႉ ႁဝ်းၶႃႈမႃးတူၺ်းၸွမ်း ငဝ်းလၢႆးပိူင်ပဵၼ်ၸိူဝ်းၼႆႉ ပေႃးဝႃႈၼႆ မိူၼ်ၸိူင်ႉၼင်ႇဝႃႉ UWSA ၼႆႉ ႁႂ်ႈၵႂႃႇႁဵတ်းၵျွင်း ႁႂ်ႈၵႂႃႇၵေႃႇၽြႃး ႁႂ်ႈၵႂႃႇလူႇၵွင်းမူး တီႈၼၼ်ႈတီႈၼႆႈၼႆ ၶႃႈႁဝ်းၵေႃႈ ဢမ်ႇပေႃးလႆႈႁၼ်ၶႃႈၼေႃႈ။ ၵူၺ်းၵႃႈ ႁဵတ်းသင်လႄႈ ဢၼ်ပိူၼ်ႈဢမ်ႇႁဵတ်းၵျွင်း ဢမ်ႇႁဵတ်းၽြႃး လႄႈ ၵွင်းမူးၸႃႉၵႂႃႇၸိူဝ်းၼႆႉ ႁဵတ်းသင်လႄႈ ၼႃႈတီႈပိူၼ်ႈၵႂၢင်ႈၵႂႃႇတိၵ်းတိၵ်းလႄႈ ႁဵတ်းသင် လၢၵ်ႈၼၢၵ်ႈၵွင်ႈၵၢင်ႇပိူၼ်ႈ ၼမ်မႃးတိၵ်းတိၵ်းၼႆ ဢၼ်ၼႆႉ ၶႂ်ႈႁႂ်ႈမၼ်းမီးတွၼ်ႈသွၼ်ဝႆႉပၼ် ပုၼ်ႈတႃႇတႆး ဢၼ်ၼႆႉ ႁႂ်ႈမၼ်းမီးဝႆႉပဵၼ်တွၼ်ႈသွၼ် ပုၼ်ႈတႃႇတႆးႁဝ်းၶႃႈၼႃႈ။ ၵမ်းၼႆႉ တွၼ်ႈသွၼ် ပုၼ်ႈတႃႇတႆးႁဝ်းၶႃႈ ဝႃႈၼၼ် တေပဵၼ်မႃးၸိူင်ႉႁိုဝ်ၶႃႈလႃႇၼႆ ႁဝ်းၶိုၼ်းမႃးဝူၼ်ႉတူၺ်းလီလီၶႃႈ။ ဢၼ်ႁဝ်းၶႃႈပဵၼ်ၸၢဝ်းပုတ်ႉထ လႄႈ ပဵၼ်ၸၢဝ်းၶိူဝ်းၶရိတ်ႉယၢၼ်ႇ ႁိုဝ် ယေႇသုၼၼ်ႉၶႃႈ ႁဝ်းဝႃႈလႆႈၼေႃႈ။ ၵမ်းၼႆႉ ႁဝ်းၶႃႈမႃးတူၺ်းၸွမ်းပိူင်ပဵၼ်ယဝ်ႉၼႆ လွင်ႈဢၼ်ပိူၼ်ႈၶိုၼ်ႈယႂ်ႇႁိူဝ်ႈႁိူင်းလႄႈ ၵူၼ်းမိူင်းပိူၼ်ႈတႄႉ တိုၵ်ႉတုၵ်ႉၶယူႇ။ ၵူၺ်းၵႃႈ ႁဝ်းၶႃႈသမ်ႉ သႃႇသၼႃႇၵေႃႈ ႁႂ်ႈမၼ်းႁိူဝ်ႈႁိူင်း၊ ၵူၼ်းမိူင်းႁဝ်းၵေႃႈ တိုၵ်ႉၵျေႃႇယူႇ။ ၵူၺ်းၵႃႈ လွင်ႈပၢၵ်ႇတွင်ႉ လွင်ႈတႃႇတေႁႃၵိၼ်သႂ်ႇလဵင်ႉတွင်ႉတႄႉ ယၢပ်ႇႁင်းၽႂ်ႁင်းမၼ်းယူႇၶႃႈၼေႃႈ။ ဢၼ်ယၢပ်ႇႁင်းၽႂ်ႁင်းမၼ်းၼႆႉတႄႉ ဢမ်ႇၵႃႈႁိုဝ်ၶႃႈ တႆးႁဝ်းၼႆႉ။ ပေႃးမီးပွႆးယူႇၵေႃႈ မီးႁႅင်းၸႂ်တႃႇတေတေႃႇသူႈၵႂႃႇ ၸွမ်းပွႆး ၸွမ်းလမ်းလႄႈ ၸိူင်ႉၼၼ်ၶႃႈၼေႃႈ။ ဢၼ်ၼႆႉၵေႃႈ ဢမ်ႇလႆႈသႄႉၶႃႈ။ ၵူၺ်းၵႃႈ လွင်ႈတႄႉၼၼ်ႉ ႁဝ်းၶႃႈၶိုၼ်းမႃးတူၺ်းၸွမ်း ငဝ်းလၢႆးပိူင်ပဵၼ်ၼႂ်းမိူင်းႁဝ်း။ ဢၼ်ငဝ်းလၢႆးပိူင်ပဵၼ်ၼႂ်းမိူင်းႁဝ်းၼၼ်ႉၼႆ ၼႂ်းဝၼ်းမိူဝ်ႈၼႆႉ ဢၼ်ႁႅင်းယႂ်ႇထီႉသွင် ၼႂ်းၸုမ်းမၢၼ်ႈယဝ်ႉၼႆ ပဵၼ်သိုၵ်းဝႃႉ UWSA။ ၵူၺ်းၵႃႈ လႄႇႁွတ်ႈလႆႈၵူႈတီႈ ၵႂႃႇလႆႈၵူႈတၢင်း။ ဢၼ်ၸုမ်းသိုၵ်းဝႃႉၶဝ်ႁဵတ်းယူႇ ၼႂ်းဝၼ်းမိူဝ်ႈၼႆႉ ၼႂ်းၽႅၼ်ႇလိၼ်မႄႈမိူင်းတႆးၼႆႉ သိုၵ်းဝႃႉလႆႈၽွၼ်းလီ ၼမ်သေတႆးႁဝ်းၶႃႈတႄႉတႄႉၶႃႈ။ ၵွပ်ႈသင်လႄႈဝႃႈၼၼ်ၼႆ လွင်ႈဢၼ်ပိူၼ်ႈမႃးၶုတ်းထၢၼ်ႇႁိၼ် ၼႂ်းမိူင်းတႆးႁဝ်း ၽၢႆႇတၢင်း ၼႂ်းၸႄႈဝဵင်းၵေးသီးၼၼ်ႉၵေႃႈ ဢၼ်ၼႆႉ ၶွၼ်ႇမၼ်းလႆႈသႂ်ႇသၢင်ႈပၼ်တီႈမႃး တီႈဝႃႉၶႃႈ၊ ဢမ်ႇလႆႈသႂ်ႇသၢင်ႈပၼ်တီႈမၢၼ်ႈၶႃႈၼႃႈ။ ဢၼ်ၼႆႉဝႃႈဢဝ် ၵူၼ်းဢဝ်ႁူမ်ႇလူမ်ႈတႄႉ ပဵၼ်ၸုမ်းသိုၵ်း SSPP ဢေႃႈၶႃႈ။ ၵူၺ်းၵႃႈ လွင်ႈၶွၼ်ႇၼၼ်ႉတႄႉ တေလႆႈၵႃႈႁိုဝ်တႄႉ ဢမ်ႇႁူႉၶႃႈၼေႃႈ။ ဢၼ်ၼႆႉၵေႃႈ မီးသၢႆၶၢဝ်ႇၶၢဝ်ႇၸၢႆးဝၼ်း လၢတ်ႈဢွၵ်ႇမႃးၸိူင်ႉၼႆ။ သင်ဝႃႈဢမ်ႇၸႂ်ႈလွင်ႈတႄႉၼႆၵေႃႈ ယွၼ်းၼွမ်းၶႃႈၼေႃႈ။ သင်ဝႃႈပဵၼ်လွင်ႈတႄႉၼႆ ဢၼ်ဢဝ်ႁူမ်ႇလူမ်ႈၸုမ်းၵျႃးၽႅၼ်ႉ တႃႇတေယၢႆႉၸုမ်းၵျႃးၽႅၼ်ႉၵႂႃႇထႅင်ႈတၢင်းၼၼ်ႉတၢင်းၼႆႉ မိူဝ်ႈလဵဝ်ဝႃႉလႄႈမၢၼ်ႈႁူမ်ႈၵၼ် တႃႇတေၽဵဝ်ႈမူၺ်ႉၸုမ်းၵျႃးၽႅၼ်ႉ ဢၼ်ဝႃႈၼၼ်ႉ မၼ်းဢမ်ႇၸႂ်ႈလွင်ႈမၢၼ်ႇမႅၼ်ႈၶႃႈ။ ၼိုင်ႈ ဢၼ်မိၼ်းဢွင်ႇလၢႆႇ လႆႈယွၼ်းတၢင်ႇတီႈ ၼႂ်းသၽႃးၼၼ်ႉသေ လႆႈမႃး လွင်ႈဢၼ် ပၼ်တၢမ်ႇတၢႆ ၸီးၵၢၼ်းတၢမ်ႇတၢႆပၼ်ၸုမ်းၵျႃးၽႅၼ်ႉ ဢၼ်ဝႃႈၼၼ်ႉ မၼ်းဢမ်ႇၸႂ်ႈလွင်ႈမၢၼ်ႇမႅၼ်ႈၶႃႈ။ ၵူၺ်းၵႃႈ ဢၼ်လွင်ႈမၢၼ်ႇမႅၼ်ႈၼႆႉၼႆ ၶဝ်ထၢင်ႇထိူမ် ၵူၼ်းလူင်ၽူႈဢွၼ်ႁူဝ်တႆးႁဝ်းၵေႃႉလႂ် ဢမ်ႇထုၵ်ႇၸႂ်လႄႈ ဢမ်ႇႁဵတ်းၸွမ်းၼင်ႇ ဢမ်ႇႁဵတ်းၸွမ်းၼင်ႇၶေႃႈၸီႉသင်ႇမၢၼ်ႈၼၼ်ႉ ဢၼ်ၼၼ်ႉၶႃႈ တေပဵၼ်တၢမ်ႇတၢႆ။ ပေႃးပဵၼ်ၸုမ်းၵျႃးၽႅၼ်ႉၼႆတႄႉ တိုၼ်းမီးၶႃႈတၢမ်ႇတၢႆ ၼႃႇ မီးၶႃႈ။ ၵွပ်ႈပိူဝ်ႈသင်လႄႈ မၼ်းမီးၶႃႈလႃႇ ပေႃးဝႃႈၼႆ ၼိုင်ႈ ၼႂ်းဝၼ်းမိူဝ်ႈလဵဝ်ၼႆႉ မိူဝ်ႈဝႃး ၼႂ်းဝၼ်းထီႉ 7 ၼၼ်ႉၶႃႈၼေႃႈ၊ မိူဝ်ႈၼႂ်းဝၼ်းထီႉ 7 8 လိူၼ် ပီ 2026 ၼႆႉ သိုၵ်းမၢၼ်ႈၵႂႃႇၽဵဝ်ႈမူၺ်ႉၺွပ်းလႆႈ ၸုမ်းၵျႃးၽႅၼ်ႉ တီႈၵဵင်းတုင်ထႅင်ႈ 140 ၵေႃႉၶႃႈ။ မီးလၢႆလၢႆၸၢဝ်းၶိူဝ်း ၼႂ်း 140 ၵေႃႉၼႆႉ မိူဝ်ႈဢၼ်တၢင်းတႄႉ ပေႃးၺွပ်းလႆႈၼႆ ဢဝ်မႃးသႂ်ႇၶင်ၶွၵ်ႈဝႆႉ တီႈတႃႈၶီႈလဵၵ်း။ ၵူၺ်းၵႃႈ တေႃႈလဵဝ်ၼႆႉ ဢမ်ႇႁၼ်ဢဝ်မႃး။ ယဝ်ႉၵေႃႈ ဢၼ်ဢမ်ႇႁၼ်ဢဝ်မႃးၼႆႉ ၸိူင်ႉႁိုဝ်ၶႃႈလႃႇၼႆ ၵႂႃႇၺွပ်းလႆႈ 140 ၵေႃႉၼႆႉ တေလႆႈသႂ်ႇငိုၼ်း တေလႆႈဢဝ်ငိုၼ်း ငိုၼ်းယွၼ်ႇႁိုဝ် ဢမ်ႇၼၼ် ငိုၼ်းထႆးႁိုဝ် ပၼ်ၼိုင်ႈၵေႃႉ ၵႃႈၼၼ်ႉၵႃႈၼႆႉ ဢၼ်ၼႆႉသေ ၶိုၼ်းပွႆႇတူဝ်ၵႂႃႇ။ ပေႃးပွႆႇတူဝ်ၵႂႃႇ ၵမ်းၼႆႉ တေလႆႈၵႂႃႇႁႃထႅင်ႈတီႈမႂ်ႇ။ ဢၼ်ႁႃထႅင်ႈတီႈမႂ်ႇၼၼ်ႉ တီႈၼႆႈၼႆႉ သူတေဢမ်ႇလႆႈယူႇဢႃႈ၊ ၵူၺ်းၵႃႈ သူတေလႆႈႁႃတီႈမႂ်ႇယူႇၵႂႃႇတိၵ်းတိၵ်း။ ဢၼ်ၼႆႉ ပိူၼ်ႈႁူမ်ႈႁွမ်းၸွမ်းၵၼ်သေ ႁဵတ်းပၢႆးမၢၵ်ႈမီးၵူၺ်း။ ၵူၺ်းၵႃႈ တႆးႁဝ်းၶႃႈလူး ၶႃႈႁဝ်းပႆႇပွင်ႇၸႂ်ဝႃႈ တႆးႁဝ်းဢမ်ႇမေႃႁဵတ်းၶႃႈႁႃႉ ပၢႆးမၢၵ်ႈမီး။ ယဝ်ႉၵေႃႈ ဢၼ်ဝႃႈ ႁူမ်ႇလူမ်ႈၸုမ်းၵျႃႉၽႅၼ်ႉ ႁဝ်းဢမ်ႇၸမ်ပဵၼ်တွင်ႈဢဝ်ႁူမ်ႇလူမ်ႈၵေႃႈလႆႈ။ ၵူၺ်းၵႃႈ ဢၼ်မၢၼ်ႈၶဝ် ဢၼ်မၢၼ်ႈၶဝ်ဝႃႉၶဝ်ႁဵတ်းယူႇ ၼႂ်းဝၼ်းမိူဝ်ႈၼႆႉ ၸိုဝ်ႈသဵင်ၶဝ်ၵေႃႈလႆႈ ငိုၼ်းၶဝ်ၵေႃႈလႆႈ။ ဢၼ်ၼႆႉ ပေႃးပိူၼ်ႈထၢမ်ဝႃႈ ႁဵတ်းသင်သူသူင်ႇၵႂႃႇတင်းလၢႆလႃႇ ၺွပ်းလႆႈ ၸုမ်းၵျႃႉၽႅၼ်ႉၼႆႉ တႃႇ 140 ၵေႃႉ ၶဝ်ၵေႃႈဝႃႈ ႁဝ်းမွပ်ႈဢၢပ်ႈပၼ်ၼႂ်းမိုဝ်းၸုမ်းသိုၵ်းၶႄႇၵႂႃႇယဝ်ႉ။ တီႈတႄႉတႄႉၼၼ်ႉၼႆႉ ဢဝ်ၵႂႃႇမွပ်ႈဢၢပ်ႈပၼ်ၸုမ်းသိုၵ်းၶႄႇၼၼ်ႉ ဢမ်ႇလိူဝ်လႆႈႁႃႈၵေႃႉ။ ၵူၺ်းၵႃႈ ထႅင်ႈ ႁႃႈၵေႃႉၼႂ်း 140 ၼႆႉ ဢဝ်ၵႂႃႇႁႃႈၵေႃႉ ၵိုတ်းယူႇ 135 ၵေႃႉ သမ်ႉၵႂႃႇလႂ်ၶႃႈလႃႇ။ ဢၼ်ၼႆႉမၼ်းပဵၼ်လွၵ်းလၢႆးႁႃငိုၼ်းမၢၼ်ႈၼႆဝႃႈ ၽၢႆႇတၢင်းဢွၵ်ႇၶူင်းၶႃႈ ၼႂ်းဝၼ်းမိူဝ်ႈၼႆႉ။ ၵူၺ်းၵႃႈ ၽၢႆႇတၢင်းတူၵ်းၶူင်းသမ်ႉ ၼိုင်ႈ ၸုမ်းပျီႇသူႉၸိတ်ႉ၊ သွင် ယင်းၶႃႈ ၸုမ်းၶူဝ်းၶဵဝ် ၼႂ်းဝၼ်းမိူဝ်ႈၼႆႉ လႆႈၵိၼ်ၸွမ်း ၼမ်ႉယွႆႉၼမ်ႉယွတ်ႇ ၼမ်ႉယွႆႉၼမ်ႉယွတ်ႇဢဝ် ဢိတ်းဢိတ်းၶႃႈ။ ၵူၺ်းၵႃႈ ဢၼ်လႆႈၵိၼ်ၼမ်ႉယွႆႉၼမ်ႉယွတ်ႇဢွၼ်ႇဢိတ်းၼၼ်ႉၼႆႉ ၸွင်ႇမၼ်းတေတုမ်ႉတိူဝ်ႉ ပေႃႈမႄႈပီႈၼွင်ႉၵူၼ်းမိူင်းႁႃႉ၊ ၸွင်ႇမၼ်းတေတုမ်ႉတိူဝ်ႉ ပိုၼ်ႉတီႈဢၼ်တီႈႁဝ်းယူႇသဝ်းၵိၼ်သၢင်ႈယူႇႁႃႉၼႆ တုမ်ႉတိူဝ်ႉႁႅင်းၼႃႇၶႃႈ။ တုမ်ႉတိူဝ်ႉႁႅင်းၼႃႇ။ ၵွပ်ႈပိူဝ်ႈသင်လႄႈတုမ်ႉတိူဝ်ႉၼႆ ၼႂ်းဝၼ်းမိူဝ်ႈၼႆႉ ႁဝ်းၶႃႈပဵၼ်သိုၵ်းလုၵ်ႉၽိုၼ်ႉ ႁဝ်းဢမ်ႇလူဝ်ႇလႆႈၸၼ်ဢဝ်သိုၵ်းယဵၼ်ၸိူဝ်းၼႆႉ ၶဝ်ႈမႃးၼႂ်းမိူင်းႁဝ်း။ ပေႃးႁဝ်းၸၼ်ဢဝ်သိုၵ်းယဵၼ်ၸိူဝ်းၼႆႉမႃးၼႂ်းမိူင်းႁဝ်း ပေႃးၼႆ ဢၼ်ဝႃႈလွၵ်းလၢႆးပၢႆးမၢၵ်ႈမီးမၼ်းမီးၼႃႇ။ ပေႃးႁဝ်းဢမ်ႇႁဵတ်းၸိူင်ႉၼႆ ႁဝ်းတေဢဝ်ငိုၼ်းတီႈလႂ်မႃးလဵင်ႉတပ်ႉသိုၵ်းႁဝ်း။ ၼိုင်ႈ သူမီးတပ်ႉသိုၵ်းၼၼ်ႉ ဢမ်ႇၸႂ်ႈသူလႆႈႁႃငိုၼ်းလဵင်ႉ ဢမ်ႇၸႂ်ႈသူလႆႈႁႃၶဝ်ႈလဵင်ႉ။ ၼိုင်ႈ ဢၼ်သူလႆႈၵဵပ်းသိုၵ်း ၵေႃႈၵဵပ်းၶွၼ်ႇယွၼ်းၶဝ်ႈၵူၼ်းမိူင်း၊ သွင် ၵေႃႈၵဵပ်းငိုၼ်းၵူၼ်းမိူင်း၊ သၢမ် ၵေႃႈၵဵပ်းဢဝ်လုၵ်ႈလၢၼ်ပေႃႈမႄႈပီႈၼွင်ႉၵူၼ်းမိူင်း။ ဢၼ်ၼႆႉလႆႈဝႃႈ ၵူၼ်းမိူင်းၵမ်ႉထႅမ်ပၼ်ႁႅင်းတပ်ႉသိုၵ်းတႆးႁဝ်းၶႃႈၼႆႉ မႃးပီယၢဝ်းၶၢဝ်းႁိုင်ယဝ်ႉ။ ၵူၺ်းၵႃႈ ဢမ်ႇထိုင်ယိူင်းမၢႆလႆႈသေပွၵ်ႈ။ ၵွပ်ႈပိူဝ်ႈဝႃႈ ၽူႈဢွၼ်ႁူဝ်ၼၼ်ႉ ၵႂႃႇၸၼ်ဢဝ်တၢင်ႇၸၢဝ်းၶိူဝ်းမႃးပဵၼ်ယႂ်ႇလႄႈ ႁဝ်းဢမ်ႇၸၢင်ႈပူၼ်ႉလႆႈ တႆႈၶီႈၶႃႈ ၸုမ်းၸၢဝ်းၶိူဝ်းလႂ်ၵႂႃႇထႅင်ႈၶႃႈၼႃႈ။ ပေႃးႁဝ်းၶႃႈမႃးဝႃႈ ၸုမ်းၼၼ်ႉပဵၼ်ၸိူင်ႉၼႆ ၸုမ်းၼႆႉပဵၼ်ၸိူင်ႉၼၼ်ၼႆ ၵေႃႈတေၸဵပ်းၸႂ်ၵူၺ်းၵႃႈ မၼ်းၵေႃႈတေၽိတ်းၸႂ်ၵၼ်ၵူၺ်း။ ၵူၺ်းၵႃႈ တၢင်းဝူၼ်ႉတႆးၼႆႉ မၼ်းၵမ်ႇပႃႇယဵၼ်ၶိုၼ်ႈၽႃႉ။ ၵူၺ်းၵႃႈ တၢင်းၵျႃႉၼႆႉ မိူၼ်တိုၵ်းလိူၼ်ၶႃႈ တိုၵ်ႉယူႇၸွမ်းလိၼ်ယူႇၶႃႈၼႃႈ။ ပေႃးဝႃႈၵဝ်ၶႅၼ်ႇၼႆ ၵမ်ႇပႃႇယဵၼ်ၶိုၼ်ႈၽႃႉ။ ၵူၺ်းၵႃႈ တၢင်းၵျႃႉၼၼ်ႉ မိူၼ်တိုၵ်းလိူၼ်။ တၢင်းၵျႃႉၼၼ်ႉ မိူၼ်တိုၵ်းလိူၼ်ၼႆ ဝူၼ်ႉဢဝ်ႁင်းၽႂ်မၼ်းၶႃႈၼႃႈ။ ဝူၼ်ႉဢဝ်ႁင်းၽႂ်မၼ်းၶႃႈ။ လွင်ႈတၢင်းဢၼ်ပိူင်ပဵၼ်ၸိူင်ႉၼႆတႄႉ ၶႃႈႁဝ်းၵေႃႈၶႂ်ႈလၢတ်ႈဝႃႈ တၢင်းၵျႃႉမိူၼ်တိုၵ်းလိူၼ်ၼၼ်ႉ မၼ်းၵေႃႈတေဢမ်ႇၸၢင်ႈၽုတ်းဢွၵ်ႇမႃးၼႂ်းလိၼ်ၼၼ်ႉၶႃႈၼႃႈ။ မၼ်းၵေႃႈတိုၵ်ႉၵႃႈလႆႈယူႇၼႂ်းလိၼ်ၼႆႉ တၢႆၼႂ်းလိၼ်ၼၼ်ႉၵူၺ်း။ ပေႃးၶႃႈလၢတ်ႈၸိူင်ႉၼႆၵေႃႈ လီပွင်ႇၸႂ်ၶႃႈၼေႃႈ။ ဢၼ်ၼႆႉၵေႃႈ ၶႃႈတေၵဵပ်းဢဝ်ၶၢဝ်ႇငဝ်းလႅၼ်းႁုင်းမႂ်ႇ တႅမ်ႈတၢင်ႇဝႆႉ မိူဝ်ႈၼႂ်းဝၼ်းထီႉ 7၊ 8 လိူၼ် ပီ 2026 ၼၼ်ႉ မႃးတေႃႇတႆႇၶႆႈၼႄပီႈၼွင်ႉၶဝ်ၵႂႃႇဢိတ်းၼိုင်ႈၼႆၶႃႈၼေႃႈ။ ၸုမ်းသိုၵ်းပဢူဝ်း PNO ၼႆႉ တေၵျွၵ်းလၢႆးလႂ်ထႅင်ႈၼႆၼၼ်ႉၶႃႈ။ ပေႃးၵျွၵ်းလၢႆးၼႆၵေႃႈ ၸုမ်းပျီႇသူႉၸိတ်ႉ ပၢင်ႇလႅင်းသႂ် ႁိုဝ်ပႆ ပျီႇသူႉၸိတ်ႉ ၼႃးယွႆး ၸိူဝ်းၼႆႉ လီလႆႈဝႆႉသတိတႄႉတႄႉၼႆၶႃႈၼေႃႈ။ ဢၼ်ၼႆႉၵေႃႈ တေမႃးပၼ်ၾၢင်ႉၶႃႈၼႃႈ။ ၽူႈၼမ်းၸုမ်းပျီႇသူႉၸိတ်ႉ PNO ၵႂႃႇႁူပ်ႉၽူႈၼမ်းဝႃႉ UWSA တီႈပၢင်သၢင်း ပိူဝ်ႈတႃႇသိုဝ်ႉၵွင်ႈၵၢင်ႇ။ ၼႂ်းဝၼ်းထီႉ 7၊ 8 လိူၼ် ပီ 2026 သႅဝ်းႁၢၼ် ဝၢႆးသေသိုၵ်းဝႃႉ UWSA ၵႂႃႇႁူပ်ႉထူပ်းဢုပ်ႇဢူဝ်းၸွမ်း ၵေႃႇမတီႇသၢင်ႈၶၵ်ႉၵၢၼ်ငမ်းယဵၼ်သိုၵ်းမၢၼ်ႈ SSPP/SSA လႄႈ ၸွမ်ၸိုင်ႈ ဢူးမိၼ်းဢွင်ႇလၢႆႇယဝ်ႉ ဢမ်ႇပႆႇတၼ်းႁိုင်သင်ၵေႃႈ ၽူႈၼမ်းၸုမ်းသိုၵ်းပျီႇသူႉၸိတ်ႉ ပဢူဝ်း PNO လႆႈဢွၵ်ႇၶၢဝ်းတၢင်းၵႂႃႇ ဝဵင်းပၢင်သၢင်းသေ ႁူပ်ႉထူပ်းဢုပ်ႇဢူဝ်းၵၼ်တင်း ၽူႈၼမ်းတပ်ႉသိုၵ်းဝႃႉ လႆႈႁူႉၼင်ႇၼႆ။ လွင်ႈၼႆႉ ယူႇတီႈ ဢူးၶုၼ်တဵင်းၽႄႇ ဢဝ်ၶႅပ်းႁၢင်ႈမၼ်း ဢၼ်လႆႈႁူပ်ႉထူပ်း ၵိၼ်ၵျေႃႇလေႃႇၵွၵ်းၵၼ်တင်း ၽူႈၼမ်း ၽူႈၵွၼ်းၽၢႆႇၵၢၼ်မိူင်း ငဝ်ႈငုၼ်းတပ်ႉသိုၵ်းဝႃႉ UWSA ၸဝ်ႈဢၢႆႈၼပ်ႉ မိူဝ်ႈ ဢေႃးၵတ်ႉ 4 ဝၼ်း တၢင်ႇၶိုၼ်ႈၼိူဝ်တီႈ ၾဵတ်ႉပုၵ်ႉ သုၼ်ႇတူဝ်မၼ်းသေ တႅမ်ႈၽႃႇသႃႇပဢူဝ်းဝႃႈ ႁူပ်ႉထူပ်းၽူႈၵွၼ်း ႁွင်ႈၵၢၼ်လူင် သုၼ်ၵၢင်ၽၢႆႇၵၢၼ်မိူင်း ငဝ်ႈငုၼ်းတပ်ႉသိုၵ်းဝႃႉ တီႈဝဵင်းပၢင်သၢင်း ၼႆယူႇယဝ်ႉ။ ဝၢႆးသေၶႅပ်းႁၢင်ႈၼၼ်ႉ တၢင်ႇလူင်းယဝ်ႉ ပဵၼ်ၶၢဝ်ႇလိုဝ်းလင် ၽႄႈသွတ်ႇၵႂႃႇ ၼိူဝ်သိုဝ်ႇတူင်ႇဝူင်းၵူၼ်း ဢွၼ်ၵၼ်လၢတ်ႈဝႃႈ ဢၼ်ၸုမ်း PNO ႁူပ်ႉဢုပ်ႇၵၼ်တင်း တပ်ႉသိုၵ်းဝႃႉ UWSA တီႈပၢင်သၢင်းၼၼ်ႉ ပဵၼ်ပိူဝ်ႈတႃႇဢုပ်ႇဢူဝ်းငူပ်ႉငီႉ ၶိူင်ႈလၢၵ်ႈၼၢၵ်ႈၵွင်ႈၵၢင်ႇ တီႈတပ်ႉသိုၵ်းဝႃႉ ဝႃႈၼႆသေတႃႉ လွင်ႈၼႆႉ ယူႇတီႈၶုၼ်တဵင်းၽႄႇ လႆႈပၢၵ်ႈပႅတ်ႈဝႃႈ မၼ်းဢမ်ႇၸႂ်ႈပိူဝ်ႈတႃႇသိုဝ်ႉၵွင်ႈၵၢင်ႇသင် လႆႈၵႂႃႇဢႅဝ်ႇလႄႇမူၼ်ႈသိူဝ်းလၢႆလၢႆၵူၺ်း ဝႃႈၼႆ။ လွင်ႈၼႆႉ ၶုၼ်တဵင်းၽႄႇ တႅမ်ႈတၢင်ႇပိုၼ်ၽႄႈ ၼိူဝ်ၾဵတ်ႉပုၵ်ႉ သုၼ်ႇတူဝ်မၼ်းဝႆႉဝႃႈ ၶႃႈၵႂႃႇၵူတ်ႇထတ်း ပၢႆးယူႇလီၸွမ်း ၵူၼ်းတီႈၼႂ်းမုင်ႉႁေႃႁိူၼ်းလႄႈ ဢူၺ်းၵေႃႉဢူၺ်းသေႇ တၢင်းမိူင်းထႆးယဝ်ႉသေ လႄႈသၢင်ႈတၢင်းတေႃႇလႄႈ လႆႈၶဝ်ႈမႃးဝႄႉလႄႇလၢႆလၢႆၵူၺ်း။ ၽိူဝ်ႇဝႃႈ ဢူၺ်းၵေႃႉႁဝ်း ဢၼ်မီးတၢင်းၼႃႈလိၼ်ၽွင်းငမ်းဝႃႉၼၼ်ႉ လႆႈႁူႉဝႃႈ ႁဝ်းၵႂႃႇၼႆလႄႈ ၶဝ်ၵေႃႈသမ်ႉ ၶႂ်ႈႁူပ်ႉႁဝ်းလႄႈ လႆႈၵႂႃႇႁူပ်ႉၵၼ်လၢႆလၢႆ ၸိူင်ႉၼႆၵူၺ်း။ ၶႅပ်းႁၢင်ႈၼၼ်ႉတႄႉ ပဵၼ်ဢၼ်လႆႈထၢႆႇဝႆႉ ၸဵမ်မိူဝ်ႈၼႂ်းလိူၼ်ၵျၼ်ႇပူၼ်ႉမႃး လၢတ်ႈၵႂႃႇၼင်ႇၼႆ။ ပိၵ်ႉသမ်ႉဝႃႈ လၢတ်ႈဝႃႈ ၵႂႃႇလႅဝ်ႇ ၵႂႃႇဢႅဝ်ႇလႄႇၵူၺ်းၼႆသေတႃႉ ၼႂ်းၶႅပ်းႁၢင်ႈ ဢၼ်ဢူးၶုၼ်တဵင်းၽႄႇ ဢဝ်တၢင်ႇဝႆႉၼိူဝ်သိုဝ်ႇၼဵင်ႈသၢၼ် ၾဵတ်ႉပုၵ်ႉ သုၼ်ႇတူဝ်မၼ်းဝႆႉၼၼ်ႉ လႆႈႁၼ်ပႃးတင်း ၽူႈမီးပုၼ်ႈၽွၼ်း ၽၢႆႇပၢႆးမၢၵ်ႈမီး ၼႂ်းၸုမ်းပျီႇသူႉၸိတ်ႉ ပဢူဝ်း PNO ၸဝ်ႈႁၢၼ်ၶုၼ်လႃႉၽႄႇ ပႃးၸွမ်းဝႆႉလႄႈ ႁဵတ်းႁႂ်ႈၵူၼ်းတင်းၼမ်လႄႈ သိုဝ်ႇတူင်ႇဝူင်းၵူၼ်းၶဝ် ဢွၼ်ၵၼ်လၢတ်ႈလၢမ်းဝႆႉဝႃႈ ၶၢဝ်းတၢင်း ၸုမ်းၽူႈၼမ်းပျီႇသူႉၸိတ်ႉ PNO ၵႂႃႇပၢင်သၢင်းပွၵ်ႈၼႆႉ ပဵၼ်ပိူဝ်ႈတႃႇၵႂႃႇဢုပ်ႇဢူဝ်း ႁပ်ႉသိုဝ်ႉၶိူင်ႈၵွင်ႈၵၢင်ႇ တီႈတပ်ႉသိုၵ်းဝႃႉ ၽိူမ်ႉမႃးထႅင်ႈ ဢမ်ႇႁၢင်ႉ ဝႃႈၼႆ။ ဢူးၶုၼ်တဵင်းၽႄႇၼႆႉ ပဵၼ်ႁူဝ်ပဝ်ႈသုင်သုတ်း တီႈၼႂ်းၸုမ်းပျီႇသူႉၸိတ်ႉ PNO ဢၼ်ယူႇပႃႈတႂ်ႈၶွင်ႇသီႇသိုၵ်းမၢၼ်ႈဝႆႉသေ ႁူမ်ႈမိုဝ်းၵၼ် ႁူမ်ႈမိုဝ်းတင်းၶွင်ႇသီႇသိုၵ်းမၢၼ်ႈသေ တိုၵ်းၽဵဝ်ႈၸုမ်းလုၵ်ႉၽိုၼ်ႉ ၸွမ်းလႅၼ်လိၼ်ၸၢပ်ႈတႆးယၢင်းလႅင်လႄႈ ၼႂ်းၸႄႈမိူင်းယၢင်းလႅင်ဝႆႉယူႇၼႆယဝ်ႉ။ ၼွၵ်ႈသေၼၼ်ႉယဝ်ႉ ယင်းလႆႈႁူႉမႃးထႅင်ႈဝႃႈ ၸုမ်းသိုၵ်းပျီႇတူႉၸိတ်ႉ ပဢူဝ်း PNO ၶဝ်ၼႆႉ ဢမ်ႇၵွမ်ႉၵႃႈ ၵႂႃႇႁူပ်ႉ ဢုပ်ႇဢူဝ်းၵၼ်တင်း ၽူႈၼမ်းၸုမ်းသိုၵ်းဝႃႉ UWSA တီႈဝဵင်းပၢင်သၢင်းၵူၺ်း လႆႈသိုပ်ႇၵႂႃႇႁူပ်ႉတင်း ၸုမ်းၽူႈၼမ်းတပ်ႉသိုၵ်းမိူင်းလႃး NDAA ထႅင်ႈၼႆယဝ်ႉ။ ၶၢဝ်းတၢင်း ၸုမ်းၽူႈၼမ်းပျီႇတူႉၸိတ်ႉ ပဢူဝ်း PNO ပွၵ်ႈၼႆႉ ပွၵ်ႈၵမ်းၼႆႉ ပဵၼ်လွင်ႈသိုဝ်ႉၶၢႆၵွင်ႈၵၢင်ႇႁိုဝ် ဢမ်ႇၸႂ်ႈႁိုဝ်ၼႆၼၼ်ႉတႄႉၵေႃႈ ဢမ်ႇမီးၽႂ်မၵ်းမၼ်ႈ ယိုၼ်ယၼ်လႆႈသေတႃႉ မိူဝ်ႈၵွၼ်ႇပူၼ်ႉမႃးၼႆႉတႄႉ ၸုမ်းပျီႇတူႉၸိတ်ႉ ပဢူဝ်း PNO ၼႆႉ ယၢမ်ႈလႆႈၵႂႃႇသိုဝ်ႉႁပ်ႉ လႆႈၵႂႃႇသိုဝ်ႉဢဝ် ၶိူင်ႈၵွင်ႈၵၢင်ႇ တီႈတပ်ႉသိုၵ်းဝႃႉမႃး တင်းၼမ်မိူၼ်ၵၼ်ၼႆယဝ်ႉ။ ငဝ်းလႅင်းႁုင်ႈမႂ်ႇ တႅမ်ႈတၢင်ႇဝႆႉ ၼႂ်းဝၼ်းထီႉ 7 ၼႂ်းဝၼ်းထီႉ 7 8 လိူၼ် ပီ 2026 ၼၼ်ႉၼႆၶႃႈၼေႃႈ။ ဢေႃႈၶႃႈ လွင်ႈတၢင်းၸိူဝ်းၼႆႉၵေႃႈ တေပဵၼ်မႃး ၸုမ်းသိုၵ်းပျီႇတူႉၸိတ်ႉ ပဢူဝ်း တေလုၵ်ႉၽိုၼ်ႉၶိုၼ်း သိုၵ်းပဢူဝ်းႁိုဝ် ဢမ်ႇၼၼ် တေၶႂ်ႈၽဵဝ်ႈမူၺ်ႉ ၸွမ်းၸုမ်းပျီႇတူႉၸိတ်ႉ ၼႃးယွႆးၼၼ်ႉႁိုဝ်ၼႆ ဢမ်ႇႁူႉ ဢမ်ႇမီးၽႂ်လၢမ်းၶၢတ်ႈလႆႈ။ ပဵၼ်ဝႆႉၸိူင်ႉႁိုဝ်ၼႆၼၼ်ႉ ႁဝ်းၶႃႈ ပႂ်ႉမုင်ႈမွင်းတူၺ်း လွင်ႈတၢင်းႁဵတ်းၸုမ်းသိုၵ်းငိူဝ်ႈ ဢၼ်ဝႃႈပဵၼ်ၶီႈၶႃႈမၢၼ်ႈၼၼ်ႉၼႆၶႃႈၼေႃႈ။ ပေႃးႁဝ်းၶႃႈမႃးတူၺ်းၸွမ်းငဝ်းလၢႆး တႃႇပဵၼ်မႃးၸိူင်ႉၼႆယဝ်ႉ ႁဝ်းၶႃႈၵူၼ်းမိူင်း တေမုင်ႈမွင်းပၼ်ႁႅင်းၸုမ်းလႂ်။ ဢၼ်ၸုမ်းသိုၵ်းပျီႇတူႉၸိတ်ႉ ဢၼ်ဝႃႈၼႆႉ တိုၼ်းပဵၼ်ၶီႈၶႃႈမၢၼ်ႈတင်းပိုၵ်းၼၼ်ႉၶႃႈၼႃႇၼေႃႈ။ ၸင်ႇဝႃႈႁိုဝ် ၼႅတ်ႉၼႆႉၵေႃႈ မၼ်းပဵၼ်သင်ၵႂႃႇၵေႃႈ ၶႃႈ ယွၼ်းၼွမ်းၶႃႈၼေႃႈ။ ၼႅတ်ႉမၼ်းဢမ်ႇႁႅင်းၶႃႈ။ ၼႅတ်ႉမၼ်းၼႆႉ ၵၢၵ်ႇတႄႉတႄႉဢႃႈ။ မၢင်ၵမ်းၼႆႉၵေႃႈ လီၸႂ်လမ် မႂ်းၵေႃႈႁဵတ်းၶၢဝ်ႇၼႆႉၵေႃႈ ၶႃႈ ယွၼ်းၼွမ်းၶႃႈၼေႃႈ။ ဢေႃႈၶႃႈ ႁၢမ်ႈႁၼ်ၼေႃႈၶႃႈၼေႃႈ။ ၶၢဝ်ႇၶဝ်ၵေႃႈ ဝႃႈသိူင်ႇဝႆႉတီႈလႂ် မူႇဝႃႈ မၢင်ၵမ်းၵေႃႈ ႁိူဝ်ႉၸႂ်ၸွမ်းၶၢဝ်ႇၸွမ်းငဝ်းၶႃႈၼႆ တႄႉတႄႉဝႃႈ။ ဢေႃႈၶႃႈ မိူဝ်ႈၼႆႉၵေႃႈ ဢဝ်ပွတ်းပွတ်းၵၼ်ၼႆႉႁႄႉၶႃႈၼေႃႈ။ ၵွပ်ႈပိူဝ်ႈဝႃႈ ႁႃၶၢဝ်ႇဢမ်ႇႁၼ်ၼႆၶႃႈၼေႃႈ။ မီးၶၢဝ်ႇဝႃႉၵူၺ်းၶႃႈၼႃႇ ဝႃႉတင်းမၢၼ်ႈ။ ၶၢဝ်ႇတႆးတႄႉၵေႃႈ တေပဵၼ်ၸုမ်းသိုၵ်းၶူဝ်းၶဵဝ်ႁဝ်းၶႃႈ ၸွႆႈထႅမ်ၵၢၼ်ပေႃႈမႄႈပီႈၼွင်ႉၵူၼ်းမိူင်းၼႆႉ တေၵဵပ်းမႃးၽတ်းႁေႃးပၼ် ၼႂ်းဝၼ်းတၢင်းၼႃႈထႅင်ႈၶႃႈၼေႃႈ။ ၼႂ်းဝၼ်းမိူဝ်ႈၼႆႉၵေႃႈ တေဢဝ်ၵႃႈၼၼ်ႉၵွၼ်ႇ။ ယိၼ်းၸူမ်းမႂ်ႇသုင်ၵူႈၵေႃႉၶႃႈ။